ဝဵင်းတူၼ်ႈတီး မီးၵူၼ်းၸပ်းၸိူဝ်ႉမႅင်းၶူဝ်ႇရူဝ်ႇၼႃႇ ၼိုင်ႈၵေႃႉ။ ၵဵဝ်ႇလူၺ်ႈငဝ်းလၢႆး ၵူၼ်းၸပ်းၸိူဝ်ႉမႅင်းၶူဝ်ႇရူဝ်ႇၼႃႇ ဢမ်ႇၼၼ် ၶူဝ်ႇဝိတ်ႉ-19 ၵႃႇလတၢင်းပဵၼ် ဢၼ်ၽႄႈၸွတ်ႇတူဝ်ႈလုမ်ႈၾႃႉ လၢမ်းၶဝ်ႈမႃးတၢင်းမိူင်းထႆး မိူင်းတႆး မိူင်းမၢၼ်ႈၼႆႉသေ ဝၼ်းထီႉ 11 လႄႈ ဝၼ်းထီႉ 12 လိူၼ်ထူၼ်ႈ 4 ပီ 2022 ၼႆႉ ထၢၼ်ၽွင်းလူင်ၽၢႆႇယူႇလီ လႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ်မၢၼ်ႈ ပိုၼ်ၽၢဝ်ႇဝႃႈ ထူပ်းႁၼ်ထႅင်ႈ ၵူၼ်းၸပ်းၸိူဝ်ႉတၢင်းပဵၼ်ထႅင်ႈ 10 ၵေႃႉ။ ၼႂ်းၼၼ်ႉ ၵူၼ်းဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆးၵေႃႈ ပႃးဝႆႉၵေႃႉၼိုင်ႈ၊ ႁူင်းယႃဝဵင်းတီးတဵင်ႇ မိူင်းသၢင်းၵေႃႉၼိုင်ႈ၊ ႁူင်းယႃဝေႇပႃႇၵီႇ တႃႈၵုင်ႈၵေႃႉၼိုင်ႈ၊ ႁူင်းယႃလူင်လႄးၵူး တႃႈၵုင်ႈၵေႃႉၼိုင်ႈ၊ ႁူင်းယႃလူင်ဢိၼ်းၸဵင်ႇ တႃႈၵုင်ႈ ႁူၵ်းၵေႃႉ ၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ တႅမ်ႈဝႆႉထႅင်ႈဝႃႈ ၵူၼ်းတူၼ်ႈတီးၵေႃႉၼၼ်ႉ ပဵၼ်ၽူႈၸၢႆး ဢႃႇယု 26 ပီ။ မၼ်းၸၢႆးၼႆႉ လုၵ်ႉတီႈမိူင်းဢင်းၵိတ်ႉ ပွၵ်ႈမႃးၶိုၼ်းမိူင်းမၢၼ်ႈ မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 28 လႆႈမႃးၶင်တူဝ် ပႂ်ႉတူၺ်းငဝ်းလၢႆးပၢႆးယူႇလီ 14 ဝၼ်း တီႈဝဵင်းမိင်ႇလႃႇတူင်ႇ ဢၼ်လူင်ပွင်ၸိုင်ႈၸတ်းဝႆႉပၼ်။ မိူဝ်ႈၵူတ်ႇၸႅတ်ႈတူၺ်းၸိုင် လႆႈႁူႉဝႃႈ မၼ်းၸၢႆးၸပ်းဝႆႉၸိူဝ်ႉတၢင်းပဵၼ် ၶူဝ်ႇဝိတ်ႉ-19 ၼႆလႄႈ လႆႈၶပ်ႉၶိုင်သူင်ႇမႃးပၼ်တီႈႁူင်းယႃလူင် ၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီး ၼႆယဝ်ႉ။ ၸၢႆးလၢဝ်ၶမ်း ၵူၼ်းဝဵင်းတူၼ်ႈတီး လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ယွၼ်ႉလႆႈငိၼ်းဝႃႈ တၢင်းပဵၼ်လူင်ၼႆႉ မႃးထိုင်တူၼ်ႈတီးယဝ်ႉၼႆလႄႈ ၸႂ်ပေႃးဢမ်ႇလီလႆႈ။ ၽၢႆႇၼိုင်ႈၵေႃႈ မိူၼ်ႁၢင်ႈဢမ်ႇမီးလွင်ႈႁူမ်ႇလူမ်ႈဝႆႉ။ ၵူၼ်းပဵၼ်ၵေႃႉၼႆႉ ႁိူၼ်းၶဝ်မီးတီႈသဵၼ်ႈတၢင်းဢူၵ်းဢေႃး ပွၵ်ႉၵုင်းႁေႃ ယွင်ႁူၺ်ႈ ယွင်သူၺ်ႇ ႁေႃၵူင်းလႄႈ လႆႈငိၼ်းဝႃႈ ၽူႈမီးပုၼ်ႈၽွၼ်းၶဝ် ႁၢမ်ႈတပ်ႉဝႆႉသဵၼ်ႈတၢင်းၼၼ်ႉသေ ဢမ်ႇပၼ်ၽႂ်ၶဝ်ႈဢွၵ်ႇ။ ယၢမ်းႁူဝ်ၶမ်ႈ ဝၼ်းထီႉ 11 ၼႆႉၵေႃႈ သင်ႇႁပ်ႉဢိုတ်းၵၢတ်ႇ တႄႇဢဝ်ၵၢတ်ႇလူင်ဝဵင်းၵၢတ်ႇလေႃႉ တေႃႇထိုင်တူၼ်ႈတီးၼႆႉ ၸဝ်ႈတၢင်းၶၢႆၶဝ် လႆႈႁိပ်ႈၼႅတ်ႈသိမ်းၶူဝ်းၶၢႆၶဝ် ၼႆယဝ်ႉ။ ၵူၼ်းပဵၼ်ၼႆႉၶႃႈ မိူဝ်ႈလဵဝ်လႆႈငိၼ်းဝႃႈ ၽႅဝ်မႃးတီႈတူၼ်ႈတီးၼႆႉ ၼိုင်ႈၶႅၼ်းၸႂ်ဢမ်ႇလီၶႃႈၼေႃႈ။ မိူဝ်ႈလဵဝ် မိူၼ်လွင်ႈၼႂ်းၸႂ်ၵေႃႈ မၼ်းမီးလွင်ႈႁူမ်ႇလူမ်ႈၼေႃႈၶႃႈ။ မိူဝ်ႈၼႆႉၶႃႈ ၵိုင်ႉၵၢင်ႉ ႁူဝ်ၶမ်ႈၼႆႉၶႃႈ လူင်ပွင်ၸိုင်ႈၶဝ် ၵိုင်ႉၵၢင်ႉဢိုတ်းပႅတ်ႈၵၢတ်ႇၶႃႈၼေႃႈ။ ၵၢတ်ႇလုၵ်ႉတီႈၵလေႃး တေႃႇပေႃးထိုင်တွင်ႇၵျီး ၵၢတ်ႇၸွမ်းသၢႆတၢင်းၼႆႉ ၶဝ်ဢိုတ်းပႅတ်ႈသဵင်ႈသဵင်ႈၼႆႉ ၵူၼ်းၵေႃႈဢွၼ်ၵၼ်တူၵ်းၸႂ်ၵၼ်တင်းမူတ်းဢေႃႈ။ မေႃယႃ ၽၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈဝႆႉတီႈမီႇတီႇယႃႇၶဝ်တႄႉ လၢတ်ႈဝႃႈ ယွၼ်ႉပိူဝ်ႈၵူၼ်းပဵၼ်ၼႆႉ ၶဝ်တေႃႉမႃး ၶဝ်ႁွင်ႉမႃးၽႅဝ်တီႈၵလေႃးယဝ်ႉ ၶဝ်လွင်ႈႁူႉ ဢၼ်ရသတ်းမၼ်းၼၼ်ႉၶႃႈၼေႃႈ။ ၽႅဝ်ၵလေႃးယဝ်ႉ ၶဝ်လွင်ႈလႆႈႁူႉလႄႈ ၶဝ်လွင်ႈဢွၼ်ၵၼ် ၵိုင်ႉၵၢင်ႉႁႂ်ႈပိၵ်ႉပႅတ်ႈ ဢိုတ်းပႅတ်ႈၵၢတ်ႇၸွမ်းၸိူဝ်းၼႆႉမူတ်းမူတ်းၼႆၶႃႈဝႃႈ။ မၼ်းလႆႈပဵၼ်ၵူၼ်းယူႇတီႈပွၵ်ႉ ယွင်သူၺ်ႇ ႁေႃၵူင်းၼႆၶႃႈ။ မိူဝ်ႈလဵဝ်ၼႂ်းပွၵ်ႉၼၼ်ႉၵေႃႈ ငိၼ်းဝႃႈလႆႈၶျႃႉဝႆႉ လွၵ်ႉတဝ်ႇႁႂ်ႈ တီႈႁိူၼ်းမၼ်းၵေႃႈ ဢွၼ်ၵၼ်ႁူတ်းယႃႈယႃပၼ်ယဝ်ႉၼႆၶႃႈ မိူဝ်ႈလဵဝ်တႄႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ မႃးထိုင်မိူင်းႁူမ်ႈတုမ်သေ ၽူႈမီးပုၼ်ႈၽွၼ်းဝဵင်းတူၼ်ႈတီးၶဝ်ၵေႃႈ သိတ်ႇဢီႈယႃၶႃႈၸိူဝ်ႉမႅင်း ၸွမ်းတႃႈၸွမ်းတၢင်း ႁၢင်ႈႁႅၼ်းတၢင်းၵိၼ်တၢင်းယမ်ႉ တႃႇတေၸႅၵ်ႇပၼ်ၵူၼ်းတူၵ်းၵိၼ်း ၽွင်းမိူဝ်ႈလႆႈဢိုတ်းဝၢၼ်ႈဢိုတ်းဝဵင်း ပူၵ်းတင်ႈပၢႆႉသေ ပၼ်တၢင်းႁူႉလွင်ႈတၢင်းပဵၼ်ၶူဝ်ႇဝိတ်ႉ ပိုၼ်ၽၢဝ်ႇႁႂ်ႈၾၢင်ႉသတိပၢႆးယူႇလီ ႁႄႉၵင်ႈၵႅတ်ႇၶႄႁင်းၽႂ်မၼ်း။ ၵူၺ်းၵႃႈ ၵူၼ်းမိူင်းၵမ်ႈၽွင်ႈ ဢမ်ႇပေႃးဢၢပ်ႈၵူဝ် ဢမ်ႇတူမ်းသူပ်းတူမ်းၶူးလင် သိုဝ်ႉၶၢႆၵႂႃႇမႃး ၽိုတ်ႉၶဝ်ႈၽိုတ်ႉဢွၵ်ႇ ၸွမ်းၵၢတ်ႇၸွမ်းသႃးယူႇလႄႈ လီလႆႈမႆႈၸႂ်ယူႇၼႆယဝ်ႉ။ တီႈမိူင်းတႆးၼႆႉ မိူဝ်ႈသဵင်ႈလိူၼ်ပူၼ်ႉမႃးၼႆႉၵေႃႈ လႆႈႁူပ်ႉႁၼ်ဝႆႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 တီႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ၼၼ်ႉၵေႃႈပဵၼ်ၽူႈၸၢႆး ဢႃႇယု 28 ပီ။ ယွၼ်ႉၼႆ တီႈမိူင်းတႆးၼႆႉ မီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ သွင်ၵေႃႉယူႇယဝ်ႉ။ ၸွမ်းၼင်ႇထၢၼ်ၽွင်းလူင်ၽၢႆႇယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ၼႆႉဝႃႈ တီႈမိူင်းတႆးၼႆႉ မီးၵူၼ်းဢၼ်လႆႈပႂ်ႉတူၺ်း ၵူဝ်ၸပ်းတၢင်းပဵၼ်ၶူဝ်ႇဝိတ်ႉၼႆႉ တင်းသဵင်ႈမီး 121 ၵေႃႉ၊ ထၢင်ႇထိူမ်ၼိုင်ႈၵေႃႉ။ ၸိူဝ်းၶဝ်ၼၼ်ႉ မီးဝႆႉတီႈႁူင်းယႃလႄႈ ႁွင်ႈယႃ 30 တီႈ ၼႂ်းမိူင်းတႆးၼႆယဝ်ႉ။ ပေႃးတေဢဝ်မိူင်းႁူမ်ႈတုမ်မၢၼ်ႈ ပတ်းပိုၼ်ႉတင်းမိူင်းဝႃႈတႄႉၸိုင် တေႃႇထိုင်ဝၼ်းထီႉ 12 လိူၼ်ထူၼ်ႈ 4 ပီ 2022 ၼႆႉ လႆႈႁူပ်ႉႁၼ်ၵူၼ်းၸပ်းၸိူဝ်ႉတၢင်းပဵၼ်ၶူဝ်ႇဝိတ်ႉ တင်းသဵင်ႈမီးၵႂႃႇ 38 ၵေႃႉ၊ ႁၢႆၶႅၼ်းၵႂႃႇၶိုၼ်း သွင်ၵေႃႉ၊ လူႉတၢႆၵႂႃႇ သၢမ်ၵေႃႉ။ ၸိူဝ်းၸပ်းတၢင်းပဵၼ်ၼႆႉ ၵမ်ႈပႃႈၼမ် ပဵၼ်ၵူၼ်းဢၼ်လုၵ်ႉတီႈၼွၵ်ႈမိူင်းမႃးလႄႈ ၵူၼ်းယူႇႁိမ်းၸမ် ၵူၼ်းမီးၸိူဝ်ႉတၢင်းပဵၼ်ၼႆယဝ်ႉ။ ပေႃးတေဢဝ်တင်းလုမ်ႈၾႃႉဝႃႈၸိုင် တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 4 ၼႆႉ မိူင်းဢၼ်ၸပ်းၽႄႈတၢင်းပဵၼ်မီး 212 မိူင်း၊ ၵူၼ်းၸပ်းတၢင်းပဵၼ်မီးၵႂႃႇ 1,700,000 ပၢႆ၊ ၵူၼ်းဢၼ်လႆႈလူႉတၢႆၵႂႃႇမီး 120,000 ပၢႆ၊ ဢၼ်ႁၢႆၶႅၼ်းၶိုၼ်းမီး 370,000 ပၢႆၼႆယဝ်ႉ။ မုၵ်ႉၸုမ်းၽၢႆႇယူႇလီမိူင်းလုမ်ႈၾႃႉ WHO ၶဝ် မွၵ်ႇလၢတ်ႈဝႆႉဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ ပေႃးၸပ်းမႅၼ်ႈယဝ်ႉၸိုင် ဢမ်ႇၼႄၽၢင်ႁၢင်ႈလၵ်ႉၶၼႃႇသင်သေ တႄႇတင်ႈတူဝ်ယူႇဝႆႉၼႂ်းတူဝ်ၵူၼ်းႁဝ်း တႃႇ 14 ဝၼ်း။ ပေႃးတင်ႈတူဝ်ယဝ်ႉ သမ်ႉဢွၵ်ႇမႃးၼွၵ်ႈတူဝ် 14 ဝၼ်းၼႆလႄႈ ၸဝ်ႈၵဝ်ႇၸပ်းတႄႉ ဢမ်ႇၸပ်းတႄႉၼႆၼၼ်ႉ ထုၵ်ႇလီပႂ်ႉတူၺ်းတႃႇ 28 ဝၼ်း ၸင်ႇတေတမ်းၸႂ်လႆႈၼႆယဝ်ႉ။ ၶႃႈႁဝ်း ယိင်းယၢဝ်းဝၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။